မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 16 လိူၼ်ထူၼ်ႈ 5 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉတႄႉၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈၾိင်ႈၾႃႉရႃႇသီႇ။ ၶၢဝ်ႇထႅင်ႈႁူဝ်ၼိုင်ႈၶႃႈ ၵူၼ်းသွင်ၵေႃႉ ထုၵ်ႇၺႃးၾႃႉၽႃႇ လူႉသဵင်ႈသၢႆၸႂ် တီႈဝဵင်းၵျွၵ်ႉမႄးၼႆၶႃႈ။ လိူဝ်ၼၼ်ႉၵေႃႈ တေမႃးဢၢၼ်ႇတၢင်းႁၼ်ထိုင် ပီႈၼွင်ႉႁဝ်းၼႆၶႃႈ။ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 5 ပီ 2025 ၼႆႉ ယူႇတီႈႁွင်ႈၵၢၼ်ၾၢႆႇၾိင်ႈၾႃႉရႃႇသီႇ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ တေၸၢင်ႈမီးၾူၼ်တူၵ်း လၢႆလၢႆတီႈလၢႆတၢင်းၼႆၶႃႈ။ မိူၼ်ၸိူင်ႉၼင်ႇ တီႈမိူင်းထႆးတွၼ်ႈၼိူဝ်ၼႆႉ မီးတိုဝ်ႉတၢင်းၾူၼ်တူၵ်း ပေႃးဝႃႈဢဝ်ႁူဝ်ပၢၵ်ႇမၼ်းဝႃႈၼႆၸိုင် 70% ၼႆၶႃႈ။ ၾူၼ်တေၸၢင်ႈတူၵ်းၼမ် လႄႈ ၸၢင်ႈတူၵ်းႁႅင်း ၸၢင်ႈတူၵ်းပဵၼ်မၢင်တီႈ မိူၼ်ၼင်ႇ တီႈၸႄႈတွၼ်ႈမႄႈႁွင်ႈသွၼ် ၵဵင်းမႂ်ႇ ၵဵင်းႁၢႆး လမ်းပုၼ်း လမ်းပၢင်း ၽႄႈ ၼၢၼ်ႈ တၢၵ်ႇ သုၶူဝ်ထႆး ၵမ်ႇၽႅင်ၽဵတ်ႉ ၽိၸိတ်ႉ ၽိသၼုလူၵ်ႈ လႄႈ ၽဵတ်ႉၶျပုၼ်း ၸိူဝ်းၼႆႉ ႁဵတ်းၼႆဢေႃႈ။ ၵွပ်ႈပိူဝ်ႈၼၼ်လႄႈ ယွၼ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း ၾၢင်ႉသတိ လွင်ႈယူႇလွင်ႈၵိၼ် လွင်ႈၵႂႃႇလွင်ႈပႆ ပႃးၸဵမ်လွင်ႈႁဵတ်းၵၢၼ်ႁဵတ်းငၢၼ်းၶႃႈၼေႃႈ။ ၵူၼ်းတီႈႁဵတ်းၵၢၼ် ၸွမ်းတူင်ႈၸွမ်းၼႃး ၸွမ်းႁႆႈၸွမ်းသူၼ်ၼႆၸိူဝ်းၼႆႉၵေႃႈ ႁႂ်ႈလႆႈသတိ ငိူင်ႉဝႄႈ ယႃႇပေၵႂႃႇယူႇတႂ်ႈတူၼ်ႈမႆႉယႂ်ႇတူၼ်ႈမႆႉလူင် တႂ်ႈပၢႆႉၶူဝ်းသၼႃး သဝ်ၾႆးၾႃႉ လႄႈၸိူဝ်းၼႆႉ။ တွၼ်ႈတႃႇပီႈၼွင်ႉႁဝ်းၶႃႈ တီႈႁဵတ်းၵၢၼ်တမ်ႇငႃးလၢၼ်ႉၼမ်ႉၼႆၵေႃႈ ႁႂ်ႈလႆႈသတိပႃးၼႆၶႃႈ။ ၵွပ်ႈပိူဝ်ႈဝႃႈ ၼမ်ႉပၢင်ႇလၢႆႇၵေႃႈ တေၸၢင်ႈသုင်ၶိုၼ်ႈ 1 ထိုင် 2 မဵတ်ႉ ၸိူင်ႉၼႆၶႃႈဢေႃႈ။ ပိုၼ်ႉတီႈဢၼ်မီးၾႃႉၾူၼ် ၾူၼ်တူၵ်းၼၼ်ႉ ၸၢင်ႈၶိုၼ်ႈသုင်ထိုင် 2 မဵတ်ႉလူးၵွၼ်ႇၼႆၶႃႈ။ ၵွပ်ႈၼၼ်လႄႈ ယွၼ်းႁႂ်ႈၵူၼ်းႁဵတ်းၵၢၼ်ၸွမ်းႁိူဝ်းၶဝ် ႁႂ်ႈလႆႈသတိၼမ်ၼမ်သေၵမ်းၼႆၶႃႈဢေႃႈ။ ပေႃးဝႃႈပဵၼ်လႆႈ ပေႃးဝႃႈငဝ်းလၢႆးမၼ်းဢမ်ႇၸၢင်ႈထုၵ်ႇၵေႃႈ ငိူင်ႉဝႄႈလွင်ႈဢွၵ်ႇႁိူဝ်းၵေႃႈ တေလီယူႇဝႃႈၼႆ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉၶႃႈ။ ဢၼ်ၼႆႉၵေႃႈ ၾႃႉၽႃႇၵူၼ်းသွင်ၵေႃႉ ထိုင်တီႈပေႃးလူႉသဵင်ႈသၢႆၸႂ် တီႈၼႂ်းဝဵင်းၵျွၵ်ႉမႄးၼႆၶႃႈဢေႃႈ။ မိူဝ်ႈဝၼ်းထီႉ 12 လိူၼ်ထူၼ်ႈ 5 ပီ 2025 ၶၢဝ်းယၢမ်းဝၢႆးဝၼ်း 1 မူင်း မႅၼ်ႈၽွင်းၾူၼ်တူၵ်း ၾႃႉလင် ၾႃႉၵိုင်ႉၵၢင်ႉ ၽႃႇသႂ်ႇၽူႈၸၢႆးသႅၼ်း ဢႃႇယု 30 ပီပၢႆ လႄႈ 40 ပီပၢႆ သွင်ၵေႃႉပီႈၼွင်ႉ လူႉသဵင်ႈသၢႆၸႂ်ထင်တီႈ မိူဝ်ႈၽွင်းတိုၵ်ႉၼင်ႈသေႃႉၾူၼ် တႂ်ႈတူၼ်ႈမွၵ်ႇၸရီႇ ၼႂ်းတိုၵ်ႉႁႆႈ တီႈႁိမ်းဝၢၼ်ႈၸွႆးၵုင်း ၸုမ်းမၢႆ 3 ဢိူင်ႇပၢင်လေႃႉ ၸႄႈဝဵင်းမၢႆ 24 ဝဵင်းၵျွၵ်ႉမႄး ဝႃႈၸိူင်ႉၼႆ။ သွင်ၵေႃႉပီႈၼွင်ႉၼၼ်ႉၶႃႈ ၵေႃႉၼိုင်ႈၼႆႉ ၸိုဝ်ႈႁွင်ႉဝႃႈ ၸၢႆးၼၼ်ႇတိယႃႉ ဢႃႇယုလႆႈ 35 ပီသေ ထႅင်ႈၵေႃႉၼိုင်ႈသမ်ႉပဵၼ် ပီၶူၺ်ၸၢႆးၼၼ်ႇတိယႃႉ ၸိုဝ်ႈႁွင်ႉဝႃႈ ၸၢႆးၵူဝ်ႇယေးၸေႃႇ ဢႃႇယုလႆႈ 40 ပီ ပဵၼ်ၵူၼ်းဝၢၼ်ႈၸွႆးၵုင်း ၸုမ်းမၢႆ 3 ဢိူင်ႇပၢင်လေႃႉ ၸႄႈဝဵင်း 24 ၵျွၵ်ႉမႄး မိူင်းတႆးပွတ်းႁွင်ႇ ဝႃႈၸိူင်ႉၼႆၶႃႈ။ မိူဝ်ႈပူၼ်ႉမႃး လိူၼ်ထူၼ်ႈ 4 ပီ 2024 ၼၼ်ႉၵေႃႈၼႆ ယၢမ်ႈမီးလွင်ႈပိူင်ပဵၼ် ၾႃႉၽႃႇၺႃးဝူဝ်းၵူၼ်းဝၢၼ်ႈပဵင်းသႃႇ ဢိူင်ႇႁူဝ်ယႃႉ ၸႄႈဝဵင်းမိူင်းယႆ လႆႈလူႉသဵင်ႈသၢႆၸႂ်ၵႂႃႇ 13 တူဝ် ဝႃႈၼႆၶႃႈ။ ၶေႃႈမုၼ်းၼႆႉၵေႃႈ ၶႃႈလႆႈပိုင်ႈမႃးတီႈႁွင်ႈၵၢၼ် SSPP Info တၢင်ႇဝႆႉ ဝႃႈၸိူင်ႉၼႆၶႃႈဢေႃႈ။ တေလႆႈဝႃႈပဵၼ်ၵႂႃႇၼႂ်းၼႃႈတီႈဢုပ်ႉပိူင်ႇ ၸႄႈဝဵင်းမၢႆ 24 ၵျွၵ်ႉမႄး ဝႃႈၸိူင်ႉၼႆၶႃႈ။ ဢေႃႈၶႃႈ ၼႂ်းတွၼ်ႈၼႆႉၵေႃႈ ၶႃႈလႆႈႁၢင်ႈႁႅၼ်းမႃးၼႆႉ တေမီးယူႇသွင်တွၼ်ႈၼႆၶႃႈၼႃႇ။ တွၼ်ႈသိုပ်ႇၵႂႃႇၼႆႉ တေယွၼ်းမႃးဢၢၼ်ႇတၢင်းႁၼ်ထိုင် ပီႈၼွင်ႉႁဝ်းၼႆၶႃႈဢေႃႈ။ တေယွၼ်းမႃးဢၢၼ်ႇတၢင်းႁၼ်ထိုင် ဢၼ်ပီႈၼွင်ႉၶႃႈသူင်ႇမႃးတၢင်း YouTube ၼႆၶႃႈ။ တွၼ်ႈတႃႇပီႈၼွင်ႉၶႃႈ ၵေႃႉလႂ်တီႈပႆႇလႆႈမႃး follow တိတ်းတၢမ်းၶႃႈ တၢင်းၼႆႉၵေႃႈ ယွၼ်းၽိတ်ႈမွၵ်ႇၵူႈၵေႃႉၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ပီႈၸၢႆးၸၢႆးၶႃႈ မႂ်ႇသုင်ၶႃႈ ႁပ်ႉထွမ်ႇပၼ်ႁႅင်းယူႇတႃႇသေႇၼႆၶႃႈဢေႃႈ။ ယိၼ်းလီယိၼ်းၸူမ်းၶႃႈ။ မိူဝ်ႈလဵဝ်ၵေႃႈ ထိုင်မႃးၵၢင်ဝၼ်းလႃႈယဝ်ႉၶႃႈၼေႃႈ။ ပီႈၽႆးမႆႈႁဝ်း တႅမ်ႈပၼ်တၢင်းႁၼ်ထိုင်မႃးဝႃႈ လူဝ်ႇပၼ်တၢမ်ႇတိၵ်းတိၵ်းယဝ်ႉ ၵူၼ်းဢၼ်ၵၼ်ႉၸၼူလၢႆ လုၵ်ႈယိင်းၸဝ်ႈၵဝ်ႇ ၵႃႈပၢၼ်မိူဝ်ႈလဵဝ်ၼႆႉၵေႃႈ မီးၸွတ်ႇမီးၸေးမႃးတိၵ်းတိၵ်းယဝ်ႉၶႃႈၼေႃႈ။ သမ်ႉပေႃးၶႂ်ႈလီၵူဝ်လီၵၢၵ်ႇလူင်ဝႆႉၶႃႈၼေႃႈ။ ပိူင်ပဵၼ်ၵူႈၸိူဝ်ႉၵူႈလွင်ႈ ၵူၼ်းႁဝ်းၵေႃႈ ၵိၼ်ၸွတ်ႇၵိၼ်ၸေးမႃး ႁဵတ်းၸိူင်ႉၼႆၶႃႈဢေႃႈ။ မႃးထႅင်ႈၶႃႈ ပီႈၸၢႆးဢွင်ႇမိူင်းႁဝ်းၶႃႈ တႅမ်ႈမႃး ဢႃႇယုၶဝ်တိုၵ်ႉလဵၵ်ႉယူႇ ႁဵတ်းၶဝ်ႁဵတ်းၼၼ်တိၵ်းတိၵ်းၼေႃႈ။ သၢမ်မိူဝ်ႈလဵဝ် မၢင်ၸိူဝ်းၵေႃႈၼႆၶႃႈဝႃႈ ဢႃႇယုယင်းပႆႇထိုင် 18 ၼႆၶႃႈၼၼ်ႉၼႃႇ။ ယူႇမိူင်းပွၵ်ႉသေ ႁပ်ႉထွမ်ႇပၼ်ႁႅင်းယူႇၶႃႈ။ ဢေႃႈၶႃႈ ယိၼ်းၸူမ်းၼမ်ၼမ်ၼႆၶႃႈၼေႃႈ။ မႂ်ႇသုင်ၶႃႈ သၢႆမွၵ်ႇႁွမ် လႆႈၸႂ်ၶၢဝ်ႇလၢၵ်ႇလၢႆး။ ဢေႃႈၶႃႈ ယိၼ်းလီတႄႉတႄႉၶႃႈ။ သင်ဝႃႈပီႈၼွင်ႉၶႃႈ လႆႈၸႂ်ၶၢဝ်ႇလၢၵ်ႇလၢႆးတႄႉ follow တိတ်းတၢမ်းဝႆႉတီႈၼႆႈၼႆၼေႃႈ။ တေၶတ်းၸႂ်ဢဝ်မႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶႃႈ ၵႂႃႇယူႇၼႆၶႃႈၼေႃႈ။ ၶၢဝ်ႇလၢၵ်ႇလၢၵ်ႇလၢႆးလၢႆးၼႆၶႃႈ။ ၵူၼ်းတီႈဢၼ်ၵၼ်ႉၸူဝ်ႈလၢႆ လူလၢႆ လုၵ်ႈယိင်းၸဝ်ႈၵဝ်ႇၶိုၼ်းၼၼ်ႉ မိူၵ်ႈတႄႉၼႆၶႃႈဝႃႈ ၼၼ်ႉယဝ်ႉၶႃႈ။ မီးၸွတ်ႇမီးၸေး မိူဝ်ႈၼႆႉၶႅၼ်းၼႃႇၼေႃႈ။ မီးၶၢဝ်ႇငၢဝ်းဢွၵ်ႇမႃးထႅင်ႈဝႃႈ လုၵ်ႈၸၢႆးၵၼ်ႉၸၼ်ၶိုၼ်းမႄႈတူဝ်ၸဝ်ႈၵဝ်ႇ ႁဵတ်းၼႆဝႃႈ သမ်ႉပေႃးဢမ်ႇဝႃႈ တေလႆႈဝႃႈၸိူင်ႉႁိုဝ်ၶႃႈၼေႃႈ။ မိူင်းၵၢင်မိူင်းၵူၼ်းၼႆႉၵေႃႈ လၢၵ်ႇလၢႆးမႃးတိၵ်းတိၵ်း၊ ၽေးသၽႃႇဝၵေႃႈ ႁၢဝ်ႈၵႅမ်ႈမႃးတိၵ်းတိၵ်း ႁဵတ်းၸိူင်ႉၼႆၼႃႇ။ ၵူၼ်းမိူဝ်ႈလဵဝ်ၼႆႉ ၸႂ်သတ်းၼမ်ၼႃႇၼႆဝႃႈ။ ဢေႃႈ ၼေႃႈ လွင်ႈယွၵ်ႇလႅၼ်ၵၼ်ၵေႃႈ လိူင်ႇၼမ်ၼႃႇယဝ်ႉၼႃႇ မိူဝ်ႈလဵဝ်ၼႆႉ။ မႂ်ႇသုင်ၶႃႈ ယူႇတီႈဝဵင်းလၢႆးၶႃႈသေ ႁပ်ႉထွမ်ႇယူႇၼႆၶႃႈဢေႃႈ။ ယဝ်ႉၵေႃႈ လွင်ႈပိူင်ပဵၼ်ၽႅၼ်ႇလိၼ်ဝႆ ပဵၼ်ၼမိၵ်ႈတီႈဢမ်ႇလီဝႃႈ။ ၼၼ်ႉၼႃႇဝႃႈၼေႃႈ ပေႃးဝႃႈမႃးတူၺ်းၵူၼ်းမိူင်းၼႆႉတႄႉၵေႃႈ ၺႃးၽေးဢၼ်ၼိုင်ႈယဝ်ႉဢၼ်ၼိုင်ႈယူႇလီလီၶႃႈ။ မႃးထႅင်ႈၶႃႈ ၵတ်ႉၵႃႈမီးၸဝ်ႈၼႃႈတီႈၶဝ် ၸွမ်းတူၺ်းၵႅတ်ႇၶႄလႃႈ မိူင်းႁဝ်းတႄႉၵေႃႈ ႁၢမ်းလွင်ႈႁူမ်ႇလူမ်ႈၵူႈတီႈၼႆၼေႃႈ။ ၼၼ်ႉယဝ်ႉၶႃႈ ပီႈၼွင်ႉႁဝ်း ၵွပ်ႈၼၼ်ၼေႃႈၶႃႈ ၽွင်းတီႈငဝ်းလၢႆးဝၢၼ်ႈမိူင်းသုၵ်ႉ ဝႃႈသင်သင်ဝႃႈၸိူင်ႉၼႆၼႆႉ လူဝ်ႇၶတ်းၸႂ်ႁၵ်ႉတူဝ်ၸဝ်ႈၵဝ်ႇလႄႈ လုမ်းလႃးတူဝ်ၸဝ်ႈၵဝ်ႇၼမ်ၼမ်ၼႆၶႃႈၼေႃႈ။ ပေႃးဝႃႈပဵၼ်တႂ်ႈပဵၼ်ၼိူဝ်မႃးၼႆ မၼ်းယၢပ်ႇၸိူင်ႉၼင်ႇတီႈႁူႉၵၼ်ယူႇၼၼ်ႉယဝ်ႉၶႃႈ။ မိူၼ်ၸိူင်ႉၼင်ႇတီႈမိူင်းဢၼ်ပိူၼ်ႈၶိုၼ်ႈယႂ်ႇ ၾၢႆႇၽွင်းငမ်း ၾၢႆႇမၼ်းတေမီးပႃးၾၢႆႇၸွႆႈထႅမ် ဢၼ်ပိူၼ်ႈတင်ႈၶိုၼ်ႈမႃးပဵၼ်ၾွင်ႇတေးသျိၼ်း ပဵၼ်မူႇလၼိထိ ဝႃႈသင်ဝႃႈၸိူင်ႉၼႆၶႃႈၼေႃႈ။ ႁႄႉလႄႈ တင်းၽူႈသိုဝ်ႇၶၢဝ်ႇႁႄႉၼႆႉ ပိူၼ်ႈၽွမ်ႉ ပိူၼ်ႈႁူမ်ႈၵၼ်ၶႃႈၼႃႇ။ ပေႃးလူင်းပိုၼ်ႉတီႈၼႆၵေႃႈ ပိူၼ်ႈၵေႃႈလူင်းပိုၼ်ႉတီႈၵေႃႈ ၸွမ်းၵၼ်မူတ်းႁႄႉၼႆႉ ၸုမ်းၸွႆႈထႅမ်ပိူၼ်ႈၵေႃႈ ထၢင်ႇႁၢင်ႈၸွႆႈလီ ၵွပ်ႈပိူဝ်ႈဝႃႈ ပိူၼ်ႈလႆႈလွင်ႈႁူမ်ႈမိုဝ်းတီႈပလိၵ်ႈႁႄႉၼႆႉ ပိူၼ်ႈႁူမ်ႈမိုဝ်းၵၼ်မူတ်းႁႄႉၼႆၼၼ်ႉၶႃႈၼႃႇၼေႃႈ။ ၵေႃႈ ပေႃးဝႃႈႁဝ်းၶႃႈမႃးတူၺ်းပိုၼ်ႉတီႈႁဝ်းၼႆၵေႃႈ ၸိူင်ႉၼင်ႇဝႃႈၼၼ်ႉယဝ်ႉၶႃႈ။ ပေႃးပဵၼ်တႂ်ႈပဵၼ်ၼိူဝ်မႃးၼႆ တႃႇတေယွၼ်းတၢင်းၸွႆႈၵေႃႈ မၼ်းၵေႃႈဢမ်ႇၸႂ်ႈလွင်ႈငၢႆႈႁႄႉၼႆၶႃႈၼႃႇ။ မႂ်ႇသုင်ၵၢင်ၼႂ် တူဝ်ၸႂ်ၵတ်းယဵၼ်သေၵမ်းဢေႃႈၶႃႈ ႁႂ်ႈမိူၼ်ၵၼ်ၶႃႈ။ ယိၼ်းၸူမ်းယိၼ်းၼမ်ထိုင်ၵူႈၵေႃႉၵူႈၵူၼ်းၶႃႈၼေႃႈ။ ယွၼ်းသူးပၼ်ႁႂ်ႈပီႈၼွင်ႉႁဝ်းၶႃႈ ယူႇလီၵိၼ်ဝၢၼ် ၼင်ႇၵၢင်ၸႂ်မုင်ႈမွင်းယိူင်းဢၢၼ်းလႄႈ ႁႂ်ႈလႆႈတဵမ်ထူၼ်ႈသေၵမ်းၼႆၶႃႈ။ ပေႃးဝႃႈၼႆ တေမီးၾူၼ်တူၵ်းၶႃႈၼေႃႈ သိုပ်ႇပိုၼ်ၽႄႈ မွၵ်ႇလၢတ်ႈၼႄပၼ်ၵၼ်သေၵမ်းၼႆၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၶႃႈဢေႃႈ။ မႂ်ႇသုင်ၶႃႈ။